ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵၢၼ်ဢၼ်လီႁဵတ်းဝႆႉၼႆႉ ယႃႇပႂ်ႉထႃႈၶၢဝ်းယၢမ်း ႁေႃးဝႆႉမိူဝ်ႈဝၼ်းထီႉ 13 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ လပ်းႁူၼိူဝ်ႉ ပိူၼ်ႈႁူႉယၢင်ႇပဵၼ်ယၢပ်ႇ ၶွင်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယူႇႁဝ်းမေႃဝၢင်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇတၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅတ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်း လွၵ်းလွၵ်းလၢႆလၢႆၼႆႉ ဢမ်ႇၸႂ်ႈဝႃႈတူၺ်းလူမ်းထူၺ်ႈၸႂ်ယူႇ တေႃႇထိုင်ပေႃးသုတ်း ဢမ်ႇၸႂ်ႈ။ ၶႅၼ်းလိူဝ် ႁဝ်းတေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼၼ်ႉၼႃႇ တိုတ်ႉမႃးယူႇတီႈၼႆႈၵမ်းၼိုင်ႈၵွၼ်ႇ။ တီႈဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝႆႉသေႇသေႇဝႃႈ မၼ်းပဵၼ်တူဝ်ၶွင်ႁဝ်းဢိူဝ်ႈၼႆ မၼ်းပဵၼ်ၸႂ်ၶွင်ႁဝ်းဢိူဝ်ႈၼႆ ၶၼ်ႇထႃႇၼႆႉပဵၼ်ၶွင်ႁဝ်းဢိူဝ်ႈၼၼ်ႉ တေႃႈမၼ်းပဵၼ်ၶွင်ႁဝ်းတႄႉဢေႃႈၶႃႈၼၼ်ႉ ၵေႃႈဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉထတ်းတူၺ်း တီႈၼႂ်းတူဝ် ဢၼ်ႁၼ်ႁူႉလႆႈလီလီၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉ ဝႃႈပဵၼ်တူဝ်ႁဝ်းၸႂ်ႁဝ်းၼႆႉၼႃႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ၼႆႉ ဝႃႈယင်းတိုၵ်ႉဝႃႈပဵၼ်တူဝ်ႁဝ်းၸႂ်ႁဝ်းယူႇၼႆတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ထိုင်တီႈပေႃးပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၶိင်ႇၶႃႇၶၢဝ်းယၢမ်း ဢႃႇယုဢသၢၵ်ႈႁဝ်းၼႆႉၵေႃႈ ႁူႉဝႃႈၼမ်မႃးၵၼ်ၵူႈၵေႃႉ ထဝ်ႈမႃးၵၼ်ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၶၢဝ်းယၢမ်းမၼ်းဝႃႈၼၼ်ႉ မၼ်းပႂ်ႉႁဝ်းလႆႈၼႆႉ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းမၼ်းဝႃႈၼၼ်ႉ ၸင်ႇဝႃႈႁဝ်းတေႁဵတ်းလွင်ႈၵၢၼ်တြႃး လွင်ႈၵၢၼ်ဢၼ်လီဢၼ်ထွတ်ႈဢၼ်မျၢတ်ႈၼၼ်ႉ ႁဝ်းယႃႇပေပႂ်ႉၶၢဝ်းယၢမ်း။ ႁဝ်းတေႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆႉ ႁဝ်းယႃႇပေပႂ်ႉဝၼ်း ႁဝ်းတေႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆႉ ႁဝ်းယႃႇပေပႂ်ႉဝူင်ႈ ႁဝ်းတေႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆႉ ႁဝ်းယႃႇပေပႂ်ႉလိူၼ် ႁဝ်းတေႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆႉ ႁဝ်းယႃႇပေပႂ်ႉပီ ၸင်ႇဝႃႈ ၶိင်ႇၶႃႇၶၢဝ်းယၢမ်း မီးၵႃႈမီးၶၼ် ဝၼ်းၵေႃႈမီးၵႃႈမီးၶၼ် ဝူင်ႈၵေႃႈမီးၵႃႈမီးၶၼ် လိူၼ်ၵေႃႈမီးၵႃႈမီးၶၼ် ပီၵေႃႈမီးၵႃႈမီးၶၼ်ၼႆ ၸင်ႇတေဝႃႈ ၼႂ်းၶၢဝ်းယၢမ်းပူၼ်ႉၵႂႃႇယဝ်ႉၼႆသင် ဝၼ်းပူၼ်ႉၵႂႃႇယဝ်ႉၼၼ်ႉၼႆသင် ဝူင်ႈပူၼ်ႉၵႂႃႇယဝ်ႉၼၼ်ႉၼႆသင် လိူၼ်ပူၼ်ႉၵႂႃႇယဝ်ႉၼၼ်ႉၼႆသင် ပီပူၼ်ႉၵႂႃႇယဝ်ႉၼၼ်ႉၼႆသင်ၼႆ ႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆ ဢၶိင်ႇၶႃႇၶၢဝ်းယၢမ်း တီႈဢၼ်မၼ်းပူၼ်ႉသုတ်းၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းဝႃႈၼၼ်ႉ ႁဝ်းလႆႈႁဵတ်းသင်ဝႆႉၽွင်ႈ တၢင်းလင်ပူၼ်ႉမႃးၼၼ်ႉ ၼႆၵေႃႈ ႁဝ်းၵေႃႈ ၶိုဝ်းႁဝ်းပေႃးတိုၼ်ႇႁူႉ ယႃႇပေၵုမ်ႇၵႃႈလပ်းလႆ ယႃႇပေၵုမ်ႇၵႃႈဢႃႈၵႃႈဝွတ်ႇယူႇၼႆ။ ပေႃးႁဝ်းဢမ်ႇတိုၼ်ႇမိူဝ်ႈလဵဝ်ၼႆၼႆႉ ဢၶိင်ႇၶႃႇၶၢဝ်းယၢမ်းႁဝ်း ဢၼ်ဝႃႈၼၼ်ႉ မၼ်းတေမႃးမိူဝ်ႈလႂ် ဢၼ်ဝႃႈၼၼ်ႉ ႁဝ်းဢမ်ႇႁူႉလႆႈ။ လွင်ႈတၢင်းၵိူတ်ႇလႄႈတၢင်းတၢႆ ဢၼ်ဝႃႈၼၼ်ႉ မၼ်းဝႆးၼႃႇ။ ၸင်ႇဝႃႈ မိူဝ်ႈႁဝ်းဝူၼ်ႉၼၼ်ႉ ႁဝ်းဝူၼ်ႉၼႂ်းလူမ်းထူၺ်ႈသႂ်ၶဝ်ႈဢွၵ်ႇၼၼ်ႉၼႃႇ ဢမ်ႇၸႂ်ႈဝႃႈ ဝူၼ်ႉလွၵ်းလွၵ်းလၢႆလၢႆၵူၺ်း။ ဝူၼ်ႉယဝ်ႉ ႁႂ်ႈမီးၺၢၼ်ႇပိင်ႇၺႃႇ ယွၼ်ႉပိူဝ်ႈသင်လႄႈၵိူတ်ႇ ယွၼ်ႉပိူဝ်ႈသင်လႄႈတၢႆ ယွၼ်ႉပိူဝ်ႈသင်လႄႈ ႁႂ်ႈတူၺ်းတီႈလူမ်းထူၺ်ႈၸႂ်ဢွၼ်တၢင်းၵွၼ်ႇ။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းယင်းတိုၵ်ႉၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇတႄႉၵေႃႈ ႁူႉဝႃႈ မၼ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ။ ၵူၺ်းၵႃႈ ပေႃးမိူဝ်ႈလႂ်မႃးၼႆႉ မၼ်းၶဝ်ႈယဝ်ႉဢမ်ႇဢွၵ်ႇ ႁူႉဝႃႈမၼ်းတေတၢႆဢႃႈ။ ပေႃးဝႃႈမၼ်းဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈ ႁူႉဝႃႈမၼ်းတေတၢႆဢႃႈ။ ပေႃးပွင်းယဝ်ႉၼႆ မၼ်းဝႅပ်ႇၼႆၵေႃႈ ႁူႉဝႃႈမၼ်းတေတၢႆဢႃႈ။ ပေႃးဝႅပ်ႇယဝ်ႉ ယႃႇပေပွင်းၼႆၵေႃႈ မၼ်းပွင်းၶိုၼ်းၼႆၵေႃႈ ႁူႉဝႃႈမၼ်းတေတၢႆဢႃႈ။ ၵွပ်ႈပိူဝ်ႈၼၼ်ၼႆ သၽႃႇဝ လွင်ႈတၢင်းဢၼ်ၶဝ်ႈဢွၵ်ႇ လွင်ႈတၢင်းဢၼ်ပွင်းဝႅပ်ႇၼၼ်ႉၼႆၵေႃႈ တေလႆႈဝႃႈ ႁဝ်းဢမ်ႇဢုပ်ႉပိူင်ႇလႆႈ။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉၼၼ်ႉ တီႈဢၼ်လူမ်းထူၺ်ႈသႂ်ၼႆႉ မၼ်းတိုၼ်းၶဝ်ႈဢွၵ်ႇတိၵ်းတိၵ်းဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တွင်ႉႁဝ်းၼၼ်ႉၼႆႉၵေႃႈ မၼ်းတိုၼ်းပွင်းဝႅပ်ႇ ပွင်းဝႅပ်ႇတိၵ်းတိၵ်းဢႃႈ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈဝႅပ်ႇ၊ ဝႅပ်ႇယဝ်ႉ ယႃႇပေႁႂ်ႈပွင်း ဢၼ်ဝႃႈၼၼ်ႉ။ ပေႃးဝႃႈမၼ်းပဵၼ်ၶွင်ႁဝ်းလႆႈတႄႉၼႆၸိုင် ႁဝ်းလူဝ်ႇၸီႉသင်ႇမၼ်းလႆႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၸီႉသင်ႇမၼ်းလႆႈ ဢၼ်ဝႃႈၼၼ်ႉ ၸင်ႇဝႃႈ လွင်ႈတၢင်းတၢႆၼႆႉ မၼ်းမီးတၢင်းၼႃႈ တိုၼ်းတေဢမ်ႇပူၼ်ႉလႆႈ လွင်ႈတၢင်းတၢႆ။ လွင်ႈတၢင်းၵိူတ်ႇၼၼ်ႉၼႆႉ မၼ်းမီးတၢင်းလင်ပူၼ်ႉမႃး။ ႁဝ်းၵိူတ်ႇမႃးယဝ်ႉၼႆလႄႈ တၢင်းၼႃႈၼႆႉ ႁူႉဝႃႈတိုၼ်းတေတၢႆမၼ်ႈမၼ်ႈဢႃႈ။ ၸင်ႇဝႃႈ မိူဝ်ႈလွင်ႈတၢင်းၵိူတ်ႇတၢင်းတၢႆၼႆႉ မၼ်းယင်းပႆႇတၼ်းမႃးတိူဝ်ႉ၊ ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ မိူဝ်ႈလဵဝ်ၼႆႉ။ ၸင်ႇဝႃႈ ၵၢၼ်ဢၼ်ထွၼ်ဢၼ်မျၢတ်ႈ ၵၢၼ်မၼ်းထိုင်ၸိၵ်းထိုင်ၸွမ် ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ တႃႇတေတတ်းပႅတ်ႈၵိလေႇသႃႇလူင်လႆႈၼႆႉ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇဝိပသ်သၼႃႇၼႆႉ ဢမ်ႇတတ်းၶၢတ်ႇလႆႈ။ ဢဝ်သိၼ်သီႇလမဵဝ်းလဵဝ် တတ်းၼႆၵေႃႈ ဢမ်ႇပေႉလႆႈ။ သိၼ်ဢၼ်ဝႃႈၼၼ်ႉ မၼ်းႁဵတ်းႁႂ်ႈႁဝ်းတူဝ်သႂ် သႂ်သႂ်ၼႆႉ။ သမႃႇထိဢၼ်ဝႃႈၼၼ်ႉ သမထသမႃႇထိဢၼ်ဝႃႈၼၼ်ႉ မၼ်းႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇဢၼ်ဝႃႈၼၼ်ႉ မၼ်းႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ။ တႃႇတေတတ်းပႅတ်ႈႁူဝ်ႁၢၵ်ႈငဝ်ႈၵိလေႇသႃႇလူင်ၼႆႉ တေလႆႈပိုင်ႈဢိင်လိူဝ်သေဝိပသ်သၼႃႇ။ ဝိပသ်သၼႃႇဢၼ်ဝႃႈၼၼ်ႉ ႁၼ်သၽႃႇဝပိူင်တႄႉတႄႉမၼ်းပဵၼ်ယူႇ၊ ယွမ်းႁပ်ႉသၽႃႇဝပိူင်တႄႉတႄႉမၼ်းပဵၼ်ယူႇ။ ဢၼ်ၼႆႉႁွင်ႉဝႃႈပဵၼ်ၵၢၼ်ဝိပသ်သၼႃႇ။ ၵၢၼ်ဢၼ်တီႈႁဝ်းဢမ်ႇယွမ်းႁပ်ႉသၽႃႇဝပိူင်တႄႉတီႈမၼ်းပဵၼ်ၼၼ်ႉ သင်ဝႃႈမၼ်းပဵၼ်လွင်ႈတၢင်းလီယူႇသေတႃႉၼႆၵေႃႈ မၼ်းပဵၼ်လွင်ႈတၢင်းလီတီႈႁဵတ်းႁႂ်ႈႁဝ်းၵိူတ်ႇတၢႆ။ ပိုင်ႈဢိင်လိူဝ်သိၼ်ၼႆၵေႃႈ မၼ်းတေၶိုၼ်းၵိူတ်ႇပဵၼ်ၵူၼ်း။ သုင်သုတ်းၵေႃႈပဵၼ်ၽီ။ ပိုင်ႈဢိင်လိူဝ်သေ သမထသမႃႇထိၼႆၵေႃႈ မၼ်းတေဢွၼ်ႁဝ်းၵႂႃႇပဵၼ်သၢင်။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇမီးၺၢၼ်ႇပိင်ႇၺႃႇ ဢမ်ႇမီးၵၢၼ်ဝိပသ်သၼႃႇၼႆၼႆႉ မၼ်းတေဢမ်ႇဢွၼ်ႁဝ်းပူၼ်ႉ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်လႆႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေလႆႈၵိုၵ်းၸွမ်းၵၼ်ဝႆႉသေႇသေႇ ပိင်ႇၺႃႇ သီႇလ သမႃႇထိ။ ပိင်ႇၺႃႇၼႆႉ ႁဵတ်းႁႂ်ႈႁဝ်း ဝိပသ်သၼႃႇၼႆႉ ႁဵတ်းႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တႃႇတေတတ်းပႅတ်ႈႁူဝ်ႁၢၵ်ႈငဝ်ႈၵိလေႇသႃႇလူင်ၼႆႉ။ သီႇလဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် ဢမ်ႇမီးဢၼ်မႃးၵူဝ်မႃးၵိူတ်ႇ မၼ်းၸိုၼ်ႈပွတ်ႇၶၢဝ်သႂ်ဝႆႉ။ သမႃႇထိဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်ၵေႃႈၼိမ် ၸႂ်ၵေႃႈၼိမ်။ ပေႃးဝႃႈမၼ်းတဵမ်ထူၼ်ႈမႃး သၢမ်ပိူင်သၢမ်ဢၼ်ယဝ်ႉၼႆၵေႃႈ မၵ်ႉၽူဝ်ႇၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းတေတတ်း မၼ်းတေၶဝ်ႈထိုင် ၵိလေႇသႃႇလူင်ဢၼ်ဝႃႈၼၼ်ႉ တီႈၵႄႇသုတ်းမၼ်းၼႆၵေႃႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းတေၵွႆပႅတ်ႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်လွင်ႈတၢင်းတီႈဢၼ်မျၢတ်ႈလွၼ်ႉတွၼ်းၵႄႈ၊ ပဵၼ်လွင်ႈတၢင်းတီႈဢၼ်ႁဝ်းႁႃးမီးသုၼ်ႇလႆႈသုၼ်ႇပဵၼ်၊ ပဵၼ်လွင်ႈတၢင်းတီႈဢၼ်ႁဝ်းလူဝ်ႇၶတ်းၸႂ် ဝူၼ်ႉၶုၵ်းၸႂ်လႆႈယၢမ်းလႂ်ၵေႃႈ ႁဵတ်းယၢမ်းၼၼ်ႉ၊ ၶုၵ်းၸႂ်လႆႈဝၼ်းလႂ်ၼႆၵေႃႈ ႁဵတ်းဝၼ်းၼၼ်ႉၵမ်းလဵဝ်၊ ၶုၵ်းၸႂ်လႆႈဝူင်ႈလႂ်ၼႆၵေႃႈ ႁဵတ်းဝူင်ႈၼၼ်ႉၵမ်းလဵဝ်၊ ၶုၵ်းၸႂ်လႆႈလိူၼ်လႂ်ၼႆၵေႃႈ ႁဵတ်းလိူၼ်ၼၼ်ႉၵမ်းလဵဝ်၊ ၶုၵ်းၸႂ်လႆႈပီလႂ်ၼႆၵေႃႈ ႁဵတ်းပီၼၼ်ႉၵမ်းလဵဝ်။ ယႃႇပေပႂ်ႉၶိင်ႇ ပႂ်ႉၶႃႈ ပႂ်ႉယၢမ်း မွင်းၶၢဝ်း ၶၢဝ်းယၢမ်းမၼ်းဢမ်ႇသၢင်ႇထုၵ်ႇ၊ သမ်ႉမွင်းဝၼ်း ဝၼ်းမၼ်းဢမ်ႇသၢင်ႇထုၵ်ႇ၊ သမ်ႉမွင်းဝူင်ႈ ဝူင်ႈမၼ်းဢမ်ႇသၢင်ႇထုၵ်ႇ၊ သမ်ႉမွင်းလိူၼ် လိူၼ်မၼ်းဢမ်ႇသၢင်ႇထုၵ်ႇ၊ သမ်ႉမွင်းပီၼႆႉၼႃႇ။ ပုင်ႇၵႃႈမွင်းယူႇ မွင်းယူႇ ဢမ်ႇႁဵတ်းလႆႈတႄႉတႄႉ ဢမ်ႇႁတ်းလႆႈတႄႉတႄႉ မီးလွင်ႈတၢင်းၶတ်းၸႂ်လႄႈ ၸုၼ်ႉလႆႈတႄႉတႄႉၼႆၸိုင် ၶိင်ႇၶႃႈၶၢဝ်းယၢမ်း မီးၵႃႈမီးၶၼ်။ ႁဝ်းတေတၢႆမိူဝ်ႈၽုၵ်ႈၼႆႉ ႁဝ်းဢမ်ႇဝႃႈလႆႈ၊ ၶမ်ႈမႃးႁဝ်းတေတၢႆၼႆႉ ႁဝ်းဢမ်ႇဝႃႈလႆႈ။ သင်ဝႃႈႁဝ်းတၢႆၵႂႃႇယဝ်ႉၼႆၵေႃႈ ပွင်ႇဝႃႈသုမ်း သုမ်းဝႃႈသုမ်းဢႃႈ၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႃႈယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ပွင်ႇဝႃႈႁဝ်းဢမ်ႇပႆႇသုမ်း။ ဢၼ်ႁဝ်းယင်းပႆႇၶတ်းၸႂ် ပႆႇႁတ်းၸုၼ်ႉလႆႈတႄႉတႄႉၼႆၵေႃႈ ၽိုၵ်းႁႂ်ႈၸုၼ်ႉၼႂ်းယၢမ်းၼႆႉၵမ်းလဵဝ်။ ယႃႇပေတူၺ်းမိူဝ်ႈဝၼ်းတၼ်းလီႁင်ဢႃႈ၊ ယႃႇပေတူၺ်းဝႃႈၽွမ်ႉၽွမ်ႉႁင်ဢႃႈ။ ၵွပ်ႈပိူဝ်ႈၶၢဝ်းယၢမ်း ဢၼ်ႁဝ်းမႃးဢွၼ်ၵၼ်တင်ႈတြႃးၼႆႉ ၶၢဝ်းယၢမ်းလႂ်ဢၼ်ႁဝ်းလႆႈမႃးႁဵတ်းယူႇ ၼႆႉဢႃႈ မီးၵႃႈမီးၶၼ်တႄႉတႄႉ။ ပေႃးႁဝ်းပွႆႇၽႃႈဝၢင်းလႆႈၼႆၸိုင် ၵမ်းၵေႃႈ ဢၼ်မၼ်းပႆႇထိုင် ပႆႇႁွတ်ႈ ပႆႇၸွတ်ႇတိူဝ်းၼၼ်ႉ ၼႆၵေႃႈ ပိူဝ်ႈႁဝ်းပႆႇပွႆႇဝၢင်းလႆႈတႄႉတႄႉ။ ႁဝ်းယင်းပွတ်ႈသုၵ်ႈသီ တူဝ်ၸႂ်ႁဝ်းၸိုၼ်ႈသႂ်တိူဝ်ႉ၊ မၼ်းယင်းပႆႇၼိမ်တိူဝ်ႉ၊ မၼ်းတိုၵ်ႉသၼ်ႇတိုၵ်ႉၶွၼ်းယူႇ။ ၵွပ်ႈပိူဝ်ႈၼၼ်လႄႈ ၺၢၼ်ႇပိင်ႇၺႃႇၵေႃႈ မၼ်းၵေႃႈ ၽၼ်းၸပ်းၽွင်ႈ ၸပ်းၽွင်ႈၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၶၢတ်ႇသိၼ် သီႇလလႄႈ သမႃႇထိ ၸွႆႈထႅမ်ႁႅင်းၼၼ်ႉၼႃႇ။ ပေႃးသီႇလလႄႈ သမႃႇထိ မၼ်းၶၢတ်ႇၵႂႃႇယဝ်ႉၼႆၵေႃႈ မၼ်းၶႂ်ႈၶွၼ်းၼႃႇ။ မိူၼ်ႁဝ်းမီးၽႃႉမိတ်ႈ ပိင်ႇၺႃႇၼႆႉ မၼ်းမိူၼ်ႁဝ်းယၢပ်ႇၽႃႉမိတ်ႈဝႆႉ။ သမ်ႇမႃႇသင်ႇၵပ်ႉပၼၼ်ႉ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ သမ်ႇမႃႇတိတ်ႉထိၼၼ်ႉ မၼ်းမိူၼ်ၼင်ႇ ဢၼ်ႁဝ်းလူဝ်ႇၽၼ်းမၼ်းၼၼ်ႉၼႃႇ၊ မၼ်းမိူၼ်တုမ်ႇမႆႉၼႆသင် မိူၼ်ႁၢၵ်ႈမၼ်းၼႆသင်ၼႆႉ။ ၵူၺ်းၵႃႈ ပေႃးမၼ်းၶၢတ်ႇသီႇလသမႃႇထိၼႆႉ မၼ်းၸၢင်ႈၶွၼ်းၼႃႇ၊ ပိူၵ်ႇမၼ်းၵေႃႈၼႃ။ မၼ်းတေၽၼ်းၵမ်းလဵဝ် ၵွပ်ႈပိူဝ်ႈမၼ်းၼႃဝႆႉလႄႈ မၼ်းၵိုင်ႉၵၢင်ႉ ႁၵ်းၵမ်းလဵဝ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈမၼ်းၼႃပူၼ်ႉလႄႈ မၼ်းၵွႆႈၵွႆႈထၢၵ်ႇဢွၵ်ႇဢၼ်ပိူၵ်ႇၼႃမၼ်းၼၼ်ႉတၢင်းၵွၼ်ႇ။ ပေႃးမၼ်းၼိမ်မႃးယဝ်ႉၼႆၵေႃႈ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႆၵေႃႈ ၵမ်းၼိုင်ႈသုတ်းမႃးၼႆၵေႃႈ ၵူၼ်ႇၼင်ႇၵဝ်ႇ။ တုမ်ႇမႆႉၶႂ်ႈယႂ်ႇၵိုဝ်းၵေႃႈ ဢၼ်ၼႆႉ သဵၼ်ႈတၢင်းဢရိယမၵ်ႉၵပႅတ်ႇပိူင် ပေႃးဝႃႈသဵၼ်ႈတၢင်းမၵ်ႉၵသဵတ်ႈၸႃႇၼႆႉ ၽြႃးပဵၼ်ၸဝ်ႈႁဝ်း တိုၼ်းပျႃႇတဵၵ်းဝႆႉၵမ်းလဵဝ်ဝႃႈ သင်ဝႃႈၽႂ်ယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၼႆၵေႃႈ တၢင်းႁၼ်ဢၼ်မၢၼ်ႇမႅၼ်ႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈ ပဵၼ်ပိင်ႇၺႃႇ တၢင်းလၢတ်ႈဢၼ်မၢၼ်ႇမႅၼ်ႈ ၵၢၼ်ဢၼ်ႁဵတ်းယူႇၵေႃႈမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၼႆႉၵေႃႈမၢၼ်ႇမႅၼ်ႈ ဢၼ်ၼႆႉႁွင်ႉဝႃႈပဵၼ်သိၼ်သီႇလ တၢင်းၶတ်းၸႂ်မၢၼ်ႇမႅၼ်ႈ သတိတိုၼ်ႇႁူႉတူဝ်မၢၼ်ႇမႅၼ်ႈ တင်ႈမၼ်ႈယူႇမၢၼ်ႇမႅၼ်ႈ ပေႃးဢၼ်ပႅတ်ႇပိူင်ပႅတ်ႇဢၼ်ၼၼ်ႉ ဢၼ်လႂ်မၼ်းယွမ်းၼႆၵေႃႈ ႁူႉဝႃႈ မၵ်ႉဢရိယႃႇ ၽူဝ်ႇဢရိယႃႇ ဢၼ်ဝႃႈၼၼ်ႉ ဢရိယႃႇ ဢၼ်ဝႃႈၼၼ်ႉ မၼ်းတိုၼ်းတေလႆႈပဵၼ်ဝႃႈ မၼ်းတိုၼ်းတေဢမ်ႇၶၢတ်ႇဝႃႈ။ ၵွပ်ႈပိူဝ်ႈသင်ၼႆ မၼ်းယင်းၶၢင်ႉယူႇ တႃႇတေၵႂႃႇၸွမ်းၽြႃးပဵၼ်ၸဝ်ႈၼႆႉ ယင်းတိုၵ်ႉၶၢင်ႉၼမ်ဝႃႈ။ ၼႂ်းသီႇဢသင်ႇၶႆႇ ပၢႆပၢႆၼႆႉ ယင်းတိုၵ်ႉၶၢင်ႉဝႃႈၼႆႉ ဢၼ်တေၵႂႃႇၸွမ်း ဢၼ်ပူၼ်ႉၵေႃႈပူၼ်ႉၵႂႃႇယဝ်ႉဢႃႈ 20 ဢသင်ႇၶႆႇပၢႆၼႆႉ ပူၼ်ႉၵႂႃႇၸွမ်းၽြႃးပဵၼ်ၸဝ်ႈၼႆႉ ၵေႃႈဢမ်ႇသၢင်ႇထုၵ်ႇၼႆၵေႃႈ တေလႆႈဝႃႈ တေၺႃးႁဝ်းၼင်ႇၵဝ်ႇၵႃႈ။ ပေႃးၶတ်းၸႂ်တႄႉ ႁဝ်းၵေႃႈလူဝ်ႇႁဵတ်းၵၢၼ်ႁဝ်းၵႂႃႇတိၵ်းတိၵ်း။ သင်ဝႃႈ မၼ်းပေႉဝူၼ်ႉၼမ်ၼႆၵေႃႈ ဢၼ်ႁဝ်းဝၢင်းၼၼ်ႉၼႃႇ ႁႂ်ႈမၼ်းမၼ်ႈၵိုမ်း။ မၢင်ၸိူဝ်ႉမၢင်လွင်ႈမၢင်မဵဝ်း ပိင်ႇၺႃႇႁဝ်းဢမ်ႇပေႉလႆႈၼႆၵေႃႈ သမႃႇထိၼႆႉ ႁႂ်ႈႁဝ်းပေႉလႆႈ။ တၢင်းၶတ်းၸႂ် သတိ သမႃႇထိ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈလူႉၼႃႇ။ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ပေႃးပိူၼ်ႈပေႃးၵေႃႈဢမ်ႇပေႃး၊ ပိူၼ်ႈၽိုၼ်ႉၵေႃႈဢမ်ႇၽိုၼ်ႉ၊ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ၵဝ်တင်းတေဢမ်ႇမီးဢၼ်ၽိုၼ်ႉၼိုင်သင်ဢႃႈ၊ ပဵၼ်ႁိုဝ်ၵေႃႈပဵၼ်ဢႃႈ၊ လူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆ။ ဢၼ်ၼႆႉ လွင်ႈတၢင်းၶတ်းၸႂ်မၢၼ်ႇမႅၼ်ႈၼႃႇ။ သတိမၢၼ်ႇမႅၼ်ႈ ယႃႇပေၵုမ်ႇၵႃႈဝၢင်ႇဝိူဝ်ႈၵႂႃႇတၢင်းၼၼ်ႉတၢင်းၼႆႉ ၽူင်ႉၵႂႃႇတၢင်းၼၼ်ႉတၢင်းၼႆႉ၊ ႁဵတ်းၸိူဝ်းလႆႈၸႂ်မၼ်းပိဝ် ႁဵတ်းၸိူဝ်းလႆႈၸႂ်မၼ်းပိဝ် ဢၼ်ဝႃႈၼၼ်ႉ ႁူႉယူႇၼႂ်းတူဝ်ၽႂ်ၸႂ်မၼ်းၼႃႇ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၼႆ ႁဝ်းသမ်ႉႁႃလွၵ်းလၢႆး ၵႂႃႇတီႈပၢႆႈ ၵူႈၸိူဝ်ႉၵူႈလွင်ႈ ဢၼ်ဝႃႈၼၼ်ႉ ဢၼ်ၼၼ်ႉပွင်ႇဝႃႈ ၸႂ်ႁဝ်းၵေႃႈပိဝ်ဢႃႈ။ ၵွပ်ႈပိူဝ်ႈမၼ်းၸဵပ်းမႃးယဝ်ႉ ႁဝ်းဢမ်ႇယိူၼ်ႉၸဵပ်းလႆႈၼႆလႄႈ ႁဝ်းႁႃလွၵ်းလၢႆးၶႂ်ႈပၢႆႈမၼ်းၼၼ်ႉၼႃႇ။ မၢင်ပွၵ်ႈပၢႆႈတူဝ်ဢမ်ႇလႆႈ ႁဝ်းဢမ်ႇၸႂ်ႈပၢႆႈၼႆၵေႃႈမီးၼႃႇ။ ဢၼ်ၼၼ်ႉၵွပ်ႈပိူဝ်ႈႁဝ်းပၢႆႈမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ႁႅင်းသမ်ႇမႃႇသတိၼၼ်ႉၼႃႇ မၼ်းမီးၼၼ်ႉၼႃႇ။ တႃႇမၼ်းတေပဵၼ်ႁႅင်းသမ်ႇမႃႇသတိလႆႈၼၼ်ႉၼႆၵေႃႈ တီႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ယႃႇပေပၢႆႈမၼ်း ယႃႇပေၵူဝ်မၼ်း။ မၼ်းၸင်ႇတေ ႁႅင်းမၼ်းၼႆႉ ၸင်ႇတေမီး။ ပေႃးၵုမ်ႇၵႃႈပၢႆႈမၼ်းတိၵ်းတိၵ်းၼႆ ၸႂ်ၵေႃႈပိဝ် ၸဵပ်းၵေႃႈၸဵပ်း ဢမ်ႇၸဵပ်းတႄႉတႄႉ၊ ပေႃးၸဵပ်းမႃးတႄႉတႄႉၼႆၵေႃႈ ႁဝ်းသမ်ႉၶိုင်ပွင်ၵၢၼ်တႃႇတေပၢႆႈမၼ်းယူႇတိၵ်းတိၵ်း။ ဢၼ်ၼႆႉပွင်ႇဝႃႈ ႁႅင်းသမ်ႇမႃႇသတိႁဝ်းၼႆႉ မၼ်းၵေႇ။ ၵမ်းၼႆႉ ႁႅင်းသမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်ႈ ယုၵ်ႉယၢႆႉၶၢႆႉၼိုင်၊ မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈသႅပ်ႇ ၶႂ်ႈၵႅၼ်ႇ ၶႂ်ႈတူင်ႉ ၶႂ်ႈတွတ်ႇ ၶိုၼ်ႈၵေႃႈယဝ်ႉ။ ပွင်ႇဝႃႈ ႁဝ်းလူဝ်ႇတင်ႈမၼ်ႈၼႃႇ၊ တူဝ်ၵေႃႈလူဝ်ႇမၼ်ႈ ၸႂ်ၵေႃႈလူဝ်ႇမၼ်ႈၼႃႇ။ ဢမ်ႇၸႂ်ႈဝႃႈ ၶွၼ်ႈၵႂႃႇၶွၼ်ႈမႃး ဝိတ်းၵႂႃႇဝိတ်းမႃး မိူၼ်ၼင်ႇၵူၼ်းတမ်ၶူၵ်ႉၼၼ်ႉၼႆသင်၊ မိူၼ်ၼင်ႇၵူၼ်းဢိတ်ႇယႃၼၼ်ႉၼႆသင်၊ မိူၼ်ၼင်ႇၵူၼ်းတမ်ၶဝ်ႈၼၼ်ႉၼႆသင် ၼၼ်ႉၼႃႇ၊ မိူၼ်ၼင်ႇၵူၼ်း တူမ်ႈၶဝ်ႈလႅဝ်ၶဝ်ႈတူမ်ႈၼၼ်ႉၼႆသင်ၼႆႉ၊ မိူၼ်ၼင်ႇၵူၼ်းၼၼ်ႉ တိုၵ်ႉၶူၼ်းၶဝ်ႈၼၼ်ႉၼႆသင်ၼႆႉ၊ ဢၼ်ၼၼ်ႉ မၼ်းလီပဵၼ်။ ဢၼ်ၼႆႉ ႁဝ်းၵေႃႈလူဝ်ႇလႆႈထိင်းတူဝ်ၼႆႉလႄႈ။ ႁႅင်းသမ်ႇမႃႇသမႃႇထိ ဢၼ်ဝႃႈၼၼ်ႉ သင်ဝႃႈ ၺၢၼ်ႇပိင်ႇၺႃႇႁဝ်း ဢမ်ႇပႆႇၵိူတ်ႇတိူဝ်ႉၼႆၵေႃႈ ထိင်းဢၼ်ၼႆႉလႄႈ။ ပေႃးထိင်းဢၼ်ၼႆႉလႆႈယဝ်ႉၼႆၵေႃႈ ပိင်ႇၺႃႇၼႆႉ မၼ်းတေၵိူတ်ႇမႃး။ ထိုင်ႁဝ်းဢမ်ႇတၼ်းဝူၼ်ႉ ဢမ်ႇတၼ်းၺႃး ဢမ်ႇတၼ်းဝူၼ်ႉၸပ်းၸပ်းဢဝ်သေတႃႉၼႆၵေႃႈ ပေႃးဢၼ်ၼႆႉမၼ်းၼိမ်မႃးၼႆၼႆႉ ၺၢၼ်ႇပိင်ႇၺႃႇဝႃႈၼၼ်ႉ မၼ်းတိုၼ်းၵိူတ်ႇမႃး။ တၼ်းမၼ်းၵေႃႈ ဢမ်ႇပဵၼ်လွင်ႈယႂ်ႇ။ ယႃႇပေၵုမ်ႇၵႂႃႇၵႂႃႇႁႃ သွၵ်ႈၸွမ်းႁူး ၸွမ်းမူၺ် ၸွမ်းလွႆ၊ ယႃႇပေၵႂႃႇႁႃသွၵ်ႈၸွမ်းဝၢၼ်ႈၼၼ်ႉမိူင်းၼႆႉ ႁူၺ်ႈၼႆႉလွႆၼႆႉ တီႈၼၼ်ႉတီႈၼႆႉ မၼ်းမီး။ ပေႃးႁႃသွၵ်ႈၵႂႃႇသွၵ်ႈမႃး ၵမ်းၶိုၼ်ႈလွႆ ၵမ်းလူင်းလွႆ ၵမ်းၵႂႃႇတၢင်းၼၼ်ႉတၢင်းၼႃႈၼႆႉ မၼ်းၶႅမ်ႉ မၼ်းမေႃယွင်ႇ မၼ်းသၢင်ႇထုၵ်ႇဢႃႈ။ ယႃႇပေဢဝ်ဝႆႉပဵၼ်ပိူင်လူင်။ ႁဝ်းတၼ်းဝူၼ်ႉၵေႃႈဝူၼ်ႉ ဢမ်ႇတၼ်းဝူၼ်ႉၵေႃႈ ဢမ်ႇပဵၼ်သင်။ ၵမ်းလိုၼ်းသုတ်းမႃးၼႆႉၼႆႉ ၶိူဝ်းမၼ်းလႆယူႇသေတႃႉၼႆၵေႃႈ ယႃႇပေၸိူၵ်ႈၶၢတ်ႇ။ မၼ်းၶႂ်ႈလႆၵေႃႈ ပွႆႇမၼ်းလႆၵႂႃႇတိၵ်းတိၵ်း။ လူမ်းထွင်ႇမႃးတၢင်းဢွၵ်ႇ ပတ်ႉၵႂႃႇတၢင်းတူၵ်း၊ လူမ်းထွင်ႇၵႂႃႇတၢင်းတူၵ်း ပတ်ႉမႃးတၢင်းဢွၵ်ႇ၊ လူမ်းထွင်ႇၵႂႃႇတၢင်းႁွင်ႇ ပတ်ႉမႃးတၢင်းၸၢၼ်း၊ လူမ်းထွင်ႇၵႂႃႇတၢင်းၸၢၼ်း ပတ်ႉၵႂႃႇတၢင်းႁွင်ႇၵေႃႈယဝ်ႉ။ ယႃႇပေၸိူၵ်ႈမၼ်းၶၢတ်ႇ။ ပွင်ႇဝႃႈ ၸႂ်ႁဝ်းၼၼ်ႉ မၼ်းၶႂ်ႈပိဝ်ၵႂႃႇတၢင်းၼွၵ်ႈၵေႃႈယဝ်ႉ၊ ပိဝ်ၵႂႃႇတၢင်းဢွၵ်ႇ တၢင်းတူၵ်း၊ ပိဝ်ၵႂႃႇတၢင်းႁွင်ႇ တၢင်းၸၢၼ်းၵေႃႈယဝ်ႉဢႃႈ။ ယႃႇပေႁႂ်ႈၸိူၵ်ႈမၼ်းလုတ်း။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ မၼ်းၵိုတ်းပႅတ်ႈယဝ်ႉဢႃႈ။ ပေႃးမၼ်းၵိုတ်းပႅတ်ႈယဝ်ႉၼႆၼႆႉ လူမ်းမၼ်းမႃးၵူႈၽၢႆႇ။ တၢင်းဢွၵ်ႇၵေႃႈ ပတ်ႉမႃးၶိုင်ႈၵၢင်၊ တၢင်းတူၵ်းၵေႃႈ ပတ်ႉမႃးၶိုင်ႈၵၢင်၊ တၢင်းႁွင်ႇၵေႃႈ ပတ်ႉမႃးၶိုင်ႈၵၢင်၊ တၢင်းၸၢၼ်းၵေႃႈ ပတ်ႉမႃးၶိုင်ႈၵၢင်ၼႆ မိူၼ်ၼၼ်ၼႃႇ ၼိမ်ဢႃႈ။ မၼ်းတေၼိမ်ၵႂႃႇၵမ်းဢႃႈ။ ပေႃးမၼ်းၼိမ်ၵႂႃႇၵမ်းၼိုင်ႈယဝ်ႉၼႆၼႆႉ ၸႂ်ဢၼ်ၽူင်ႉပိဝ်ဢၼ်ဝႃႈၼႆႉ ဢမ်ႇမီးဢႃႈ။ ၼၼ်ႉၼႃႇ ပေႃးႁဝ်းၼင်ႈသိုပ်ႇၼင်ႈ သိုပ်ႇၼင်ႈ ဢမ်ႇၼိုင်ဢမ်ႇတူင်ႉ ဝူၼ်ႉႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတ။ ပေႃးဝႃႈမၼ်းၸူႉတူဝ်မႃး ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ႁွင်ႉဝႃႈ ဢၼုလေႃးမၺၢၼ်ႇၵိူတ်ႇ။ မိူၼ်ၼၼ်ၼႃႇ လူဝ်ႇႁတ်းႁတ်းလီလီဢႃႈ။ လူဝ်ႇလပ်ႉဝႆႉလီလီဢႃႈ။ ၽၼ်းမိတ်ႈၼႆႉ မၼ်းၽၢႆဢႃႈ လူဝ်ႇၽၼ်းတူၺ်းလီလီဢႃႈၼၼ်ႉ။ လူဝ်ႇပႂ်ႉၽၼ်းမၼ်းယူႇတိၵ်းတိၵ်းဢႃႈ။ လႃႈလီၽၼ်းၵႂႃႇတိၵ်းတိၵ်းၵေႃႈ မၼ်းဢမ်ႇသၢင်ႇထုၵ်ႇၼႃႇ။ ႁၼ်မၢၵ်ႇႁိၼ်ၵေႃႈၽၼ်းဝႃႈ၊ ႁၼ်ယုၵ်းယၵ်းၼင်ၵေႃႈၽၼ်းဝႃႈ၊ ဢၼ်ထုၵ်ႇတီႈၽၼ်းၵေႃႈႁၢမ်ႈၽၼ်းဝႃႈ၊ ဢၼ်ထုၵ်ႇတီႈၽၼ်းၼၼ်ႉ ၽၼ်းယူႇတိၵ်းတိၵ်းဝႃႈၼႆ ႁဵတ်းၵႂႃႇႁႂ်ႈမႃးၼႆ မိတ်ႈမၼ်းၸႂ်ႉၵၢၼ်လႆႈဢႃႈ။ ထိုင်တီႈဢၼ်တႄႉမၼ်းမႃးယဝ်ႉၼႆ ထႃႈမိတ်ႈၼႆႉမၼ်းဝၢင်းဝႆႉယဝ်ႉၼႃႇ မၼ်းၽၢႆဢဝ်လူး မၼ်းၽၼ်းၵေႃႈ မၼ်းၶႂ်ႈၶဝ်ႈ ၼၼ်ႉ ႁဵတ်းၵႂႃႇႁဵတ်းမႃး မိတ်ႈတေႁၵ်းဢႃႈ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ဢၼ်တီႈဝႃႈၼႆႉ ႁႂ်ႈမီးၺၢၼ်ႇပိင်ႇၺႃႇၸိုဝ်ႈၵေႃႈ ဝူၼ်ႉထတ်းတူၺ်းလီလီ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇၼႂ်းလွင်ႈ သမႃႇထိလႄႈပိင်ႇၺႃႇ၊ သမႃႇထိသၢမ်ပိူင် ပိင်ႇၺႃႇသွင်ပိူင်။ ၵမ်းၼႆႉ သိၼ်သီႇလ ၸၢင်ႈႁဵတ်းႁိုဝ်ၼႆၵေႃႈ ဢၼ်ႁဝ်းဝူၼ်ႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဝူၼ်ႉလွင်ႈၼိၸ်ႉၸႃႇပိူၼ်ႈႁႃႉ၊ ႁဝ်းဝူၼ်ႉလွင်ႈပိူၼ်ႈလွင်ႈႁဝ်းႁႃႉ၊ ႁဝ်းဝူၼ်ႉလွင်ႈၶဝ်လွင်ႈၵဝ်ႁႃႉ။ ဢၼ်ၼႆႉၵေႃႈ ႁဝ်းလူဝ်ႇထိင်းၸႂ်ႁဝ်းလႆႈ။ ယႃႇပေၵႂႃႇဝူၼ်ႉလွင်ႈပိူၼ်ႈလွင်ႈႁဝ်း၊ ယႃႇပေၵႂႃႇဝူၼ်ႉလွင်ႈၶဝ်လွင်ႈၵဝ်။ သင်ဝႃႈ ပိူၼ်ႈႁဵတ်းသင်ပၼ်ႁဝ်းသေၵေႃႈယဝ်ႉယဝ်ႉ ဢပျႅတ်ႈတၢင်းၽိတ်း တီႈမၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇမီးတီႈပိူၼ်ႈ၊ မၼ်းမီးတီႈၵဝ်ဝႆႉ။ ၵဝ်ယွမ်းႁပ်ႉလႆႈသဵင်ႈသဵင်ႈ။ လီႁၢႆႉၸႃႉ ၵဝ်ယွမ်းႁပ်ႉလႆႈသဵင်ႈသဵင်ႈ။ မိူၼ်ၼင်ႇၽႅၼ်ႇလိၼ်မိူင်း တိုၵ်ႉၽွမ်ႉတႃႇတေတုင်းဢဝ် ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉသဵင်ႈသဵင်ႈ။ ဢမ်ႇႁႃလွင်ႈတၢင်းၽိတ်းၽႂ် ၼႂ်းလေႃးၵတင်းမူတ်းတင်းသဵင်ႈၼႆႉ။ သင်ဝႃႈပဵၼ်ၵူၼ်းၸၢႆးၼႆၵေႃႈ ဝူၼ်ႉဝႃႈပဵၼ်ပေႃႈသဵင်ႈသဵင်ႈ။ သင်ဝႃႈပဵၼ်ၵူၼ်းယိင်းၼႆၵေႃႈ ဝႆႉဝႃႈမိူၼ်မႄႈႁဝ်းသဵင်ႈသဵင်ႈ။ ပေႃးဝႆႉၸႂ်တီႈၼႆႈယဝ်ႉၼႆ မၼ်းၸၢင်ႈဢဝ်ၸႂ်ၼၼ်ႉၼႃႇ ၵႂႃႇၼိၸ်ႉၸႃႇၽႂ်။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်တီႈမၼ်းထိင်းသိမ်း လွင်ႈသိၼ်သီႇလ တႃႇဢၼ်ႁဝ်းတေဢမ်ႇၸၢင်ႈၵႂႃႇဝူၼ်ႉလွင်ႈတၢင်းၽိတ်းၽႂ်။ ၵမ်းၼႆႉ လွင်ႈတၢင်းလၢတ်ႈႁဝ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းလၢတ်ႈဢၼ်ႁဝ်းလၢတ်ႈယူႇၽွင်းယၢမ်းလဵဝ်ၼႆႉၼႃႇ လၢတ်ႈဢၼ်တီႈဢမ်ႇမီးသဵင်ၼႆႉ ပိူင်ၼိုင်ႈလူး။ လၢတ်ႈတီႈဢၼ်မၼ်းမီးသဵင်ၼၼ်ႉ ပိူင်ၼိုင်ႈလူး။ ၵမ်းၼႆႉ ႁဝ်းတေၶႂ်ႈလၢတ်ႈဢၼ်တီႈယင်းပႆႇၵိူတ်ႇၶိုၼ်ႈတူၺ်းၼၼ်ႉ ပိူင်ၼိုင်ႈလူး။ ဢၼ်ၼႆႉၵေႃႈ တေလႆႈဝႃႈပဵၼ်သိၼ်သီႇလၼင်ႇၵဝ်ႇ။ သိၼ်သီႇလတီႈမၼ်းပဵၼ်လိုၵ်ႉ မၼ်းဢမ်ႇၸႂ်ႈပဵၼ်သိၼ်သီႇလတီႈမၼ်းပဵၼ်ပိူၵ်ႇ ဢၼ်တီႈဝႃႈၼႆႉ။ ဝႃႈလွင်ႈတၢင်းဝူၼ်ႉလီ ယႃႇပေမၼ်းမီးလွင်ႈတၢင်းဝူၼ်ႉၽိတ်း၊ လွင်ႈတၢင်းလၢတ်ႈလီ ဢၼ်ဝႃႈၼၼ်ႉ တၢင်းလင်ပူၼ်ႉမႃးယဝ်ႉၼႆႉ ဢၼ်ႁဝ်းလႆႈလၢတ်ႈ လႆႈဢုပ်ႇလႆႈဢူဝ်းၵႂႃႇ လွင်ႈလီၵေႃႈယဝ်ႉ လွင်ႈၸႃႉၵေႃႈယဝ်ႉဢႃႈ။ သင်ဝႃႈႁဝ်းလႆႈလၢတ်ႈလွင်ႈဢၼ်ဢမ်ႇထုၵ်ႇဢူၵ်းထုၵ်ႇၸႂ်ပိူၼ်ႈၼႆသေတႃႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၼွမ်းၽိတ်း။ ဢေႃႈ ၵဝ်လႆႈၽိတ်းၵႂႃႇယဝ်ႉဢႃႈ ဝၼ်းမိူဝ်ႈၼႆႉၼႆႉ ၵဝ်လၢတ်ႈၵႂၢမ်းဢမ်ႇလႆႈလွင်ႈလႆႈတႃ ၵဝ်လၢတ်ႈၵႂၢမ်းတၢင်းၼႃႇ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း ၵဝ်လၢတ်ႈ လွင်ႈဢၼ်မၼ်းဢမ်ႇမီး ၵဝ်သမ်ႉဝႃႈမီး၊ လွင်ႈဢၼ်မၼ်းမီး ၵဝ်သမ်ႉဝႃႈဢမ်ႇမီး။ ၵဝ်သမ်ႉမေႃလၢတ်ႈၵႂၢမ်းပႅတ်ႉၵႂၢမ်းလႅၼ်ၼႆႉ ဢေႃႈ ၵဝ်ၽိတ်းၵႂႃႇယဝ်ႉဢႃႈ။ သင်ဝႃႈၵဝ်လႆႈလၢတ်ႈၵႂႃႇယဝ်ႉၼႆၵေႃႈ တွင်းပၢၼ်ႇ တီႈမၼ်းမီးလွင်ႈတၢင်းၽိတ်း ဢွၼ်ႇၼွမ်ႉၵွမ်ႉၸူး ဢၼ်တီႈႁဝ်းလႆႈလၢတ်ႈတေႃႇပိူၼ်ႈၼၼ်ႉ ႁဝ်းဢမ်ႇလၢတ်ႈလႆႈ ဢွၵ်ႇသဵင်ဢွၵ်ႇသေတႃႉၼႆၵေႃႈ ႁႂ်ႈႁဝ်းသၢင်ႈလၢင်းၵမ်းလဵဝ် လွင်ႈဢၼ်ႁဝ်းလႆႈလၢတ်ႈၵႂႃႇတၢင်းလင်ပူၼ်ႉမႃးၼႆႉသင် ဢမ်ႇၼၼ်ၵေႃႈ မိူဝ်ႈလဵဝ်တီႈမၼ်းပဵၼ်ယူႇမိူဝ်ႈလဵဝ်ၼၼ်ႉၼႆႉသင် ဢၼ်ႁဝ်းလႆႈထွမ်ႇလႆႈယိၼ်းယူႇ မၢင်ၸိူဝ်ႉမၢင်မဵဝ်းၵေႃႈ ၶႂ်ႈထုၵ်ႇၸႂ်ယူႇ၊ မၢင်ၸိူဝ်ႉမၢင်မဵဝ်းၼႆႉၵေႃႈ တေဢမ်ႇထုၵ်ႇၸႂ် တေဢမ်ႇမႅၼ်ႈၸႂ်ၼႆႉၵေႃႈ မၼ်းတိုၼ်းမီး မၼ်းပဵၼ်ထုင်းၸၢမ်ႇမၼ်း။ ဝိၸိၵိတ်ႉသႃႇ ဢၼ်ဝႃႈၼၼ်ႉ မၼ်းတိုၼ်းမီးယူႇဢႃႈ။ ၼွႆႉၵေႃႈၵႄႇ ၵႄႇၵေႃႈၼမ်ဢႃႈ။ ဢၼ်ၼႆႉၸႂ်ႈယဝ်ႉ ၼႆႉဢမ်ႇၸႂ်ႈယဝ်ႉၼႆၵေႃႈ မၼ်းၵေႃႈၶႂ်ႈမီးယူႇၸိူင်ႉၼၼ်။ ၵူၺ်းၵႃႈ သင်ဝႃႈမၼ်းမီးယူႇသေတႃႉၼႆ ၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ်ၼႆႉၼႆၵေႃႈ လွင်ႈဢၼ်လီၼႆၵေႃႈ ဢဝ်ဝူၼ်ႉ၊ လွင်ႈဢၼ်မၼ်းထုၵ်ႇၸႂ်ၼႆၵေႃႈ ပႆႇဢဝ်သႂ်ႇၸႂ် ဢၼ်မၼ်းထုၵ်ႇၸႂ်ႁဝ်းၼၼ်ႉ။ သင်ဝႃႈတြႃးဢၼ်ဝႃႈၼၼ်ႉ ႁဝ်းထွမ်ႇၼႆႉ ထွမ်ႇၶဝ်ႈၸႂ်လီလီ၊ ဢၼ်ထုၵ်ႇလီဢဝ်ၼႆႉ ဢဝ်ဢိတ်းဢိတ်း ဢၼ်ဝႃႈၼၼ်ႉ။ ဢၼ်လီဢဝ်ၵေႃႈ ယႃႇပေဢဝ်၊ ဢၼ်လီဢဝ်ၵေႃႈဢဝ်၊ ဢၼ်မၼ်းမႅၼ်ႈ ဢၵျၢင်ႉသလဵၵ်ႈၶွင်ႁဝ်းၼႆႉၵေႃႈ ႁဝ်းၵေႃႈပႅတ်ႈလႄႈ၊ မၼ်းပဵၼ်ၽွၼ်းလီတႃႇႁဝ်းၼႆႉၵေႃႈ ႁဝ်းဢမ်ႇထွမ်ႇလႆႈၼႆႉၵေႃႈ ႁဝ်းၵေႃႈဢဝ်ပႅတ်ႈလႄႈ၊ ယႃႇပေၵႂႃႇႁႃတၢင်းၽိတ်းၼၼ်ႉၼႃႇ။ ဢၼ်လႂ်တီႈႁဝ်းထွမ်ႇလႆႈၼႆႉၵေႃႈ ၶေႃႈၼိုင်ႈၵူၺ်းၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီတႃႇႁဝ်း။ ဢၼ်ၼႆႉၵေႃႈ ပဵၼ်လၢႆးၵႄႈဢၼ်ၼိုင်ႈ။ ၵမ်းၼႆႉ လွင်ႈတၢင်းၼႃႈၼၼ်ႉလႄႈသင်ၼႆႉ တီႈဢၼ်ႁဝ်းလႆႈထွမ်ႇလႆႈယိၼ်း ဢဝ်လွင်ႈဢၵျွင်းတၢင်းလင်လႄႈ ဢၵျွင်းပၸ်ႉၸုပၼ်ႇၽွင်းယၢမ်းလဵဝ်လႄႈ ၶိုင်ပွင်ၵၢၼ်တႃႇတေလၢတ်ႈတၢင်းၼႃႈၼၼ်ႉၼႆၵေႃႈ ဢဵၼ်းဢၢၼ်းတႃႇတေလၢတ်ႈတၢင်းၼႃႈ တႃႇတေထၢမ်တၢင်းၼႃႈၼၼ်ႉၼႆၵေႃႈ သင်ဝႃႈမႃးဝူၼ်ႉတူၺ်းလီလီ မဵဝ်းဝႃႈ လွင်ႈတၢင်းလီ လွင်ႈတၢင်းမၼ်းပဵၼ်ၽွၼ်းလီတႄႉ ပုၼ်ႈတႃႇ ဢၼ်ႁဝ်းတေၵျၢင်ႉတိုဝ်းၵမ်ၵႂႃႇ ပုၼ်ႈတႃႇမၼ်းတေပဵၼ်သုၼ်ႇလႆႈသုၼ်ႇပဵၼ်ၶွင်ႁဝ်းတႄႉတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတၢင်းလီ မၼ်းဢမ်ႇၸႂ်ႈပဵၼ်လွင်ႈတၢင်းၶီၼၼ်ႉၼႆ ဢၼ်ၼႆႉၵေႃႈထုၵ်ႇလီ။ ဝူၼ်ႉဝႆႉယူႇ။ ၵူၺ်းၵႃႈ လွင်ႈတၢင်းဢၼ်မၼ်းပဵၼ်ၽွၼ်းလီ မၼ်းတေပဵၼ်လွင်ႈတၢင်းဢပျတ်ႈ မၼ်းတေတိူဝ်ႉပိူၼ်ႈတိူဝ်ႉႁဝ်း မၼ်းတေတိူဝ်ႉၶဝ်တိူဝ်ႉၵဝ် ဢၼ်ၼၼ်ႉၵေႃႈ ႁဝ်းဢမ်ႇထုၵ်ႇလီဢဝ်မႃးဝူၼ်ႉ ဢမ်ႇထုၵ်ႇလီပွင်ၶိုင်ပွင်ၵၢၼ်တႃႇတေလူဝ်ႇထၢမ်ၼႆႉၼႃႇ။ ႁဝ်းလူဝ်ႇထၢမ်ႁႂ်ႈပဵၼ်တြႃးၼၼ်ႉၼႃႇ။ ဢၼ်ၼႆႉမၼ်းၵေႃႈယဝ်ႉပႅတ်ႈယဝ်ႉၼႃႇ။ သင်ဝႃႈမၼ်းလႆႈထၢမ်ႁူႉသေတႃႉၼႆၵေႃႈ ၵမ်းလိုၼ်းသုတ်းမႃး လွင်ႈတၢင်းဢၼ်ႁဝ်းလၢတ်ႈယဝ်ႉတၢင်းလင်လႄႈသင်၊ လွင်ႈတၢင်းၽွင်းပၸ်ႉၸုပၼ်ႇၽွင်းယၢမ်းလဵဝ် ဢၼ်ႁဝ်းတိုၵ်ႉလၢတ်ႈယူႇၼၼ်ႉလႄႈသင်၊ ဢၼႃႇၵၢတ်ႈ တီႈဢၼ်ၶိုင်ပွင်ၵၢၼ်တႃႇတေလၢတ်ႈယူႇၼၼ်ႉလႄႈသင်ၼႆ ၵူႈၸိူဝ်ႉၵူႈလွင်ႈၼႆႉ မၼ်းမိူၼ်ၼင်ႇလူမ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးၽွၼ်းလီသင်။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတီႈႁုပ်ႈၸူးဢေႃႈလႄႈ တႅပ်းတတ်းႁႂ်ႈမၼ်းယဝ်ႉၵႂႃႇ ၵမ်းလႂ်ၵမ်းၼၼ်ႉ။ လွင်ႈတၢင်းလၢတ်ႈႁဝ်းဝႃႈ ၵမ်းၼႆႉ လွင်ႈတၢင်းၵၢၼ်ႁဵတ်း တၢင်းလင်ပူၼ်ႉမႃးၼၼ်ႉၼႆႉသင် ဢၼ်ႁဝ်းလႆႈႁဵတ်းသင် ဢၼ်ႁဝ်းလႆႈထီႉလႆႈတိူဝ်ႉ ဢၼ်ႁဝ်းလႆႈၶႃႈလႆႈႁႅမ် ဢၼ်ႁဝ်းလႆႈၽိတ်းလႆႈပိူင်ႈ ၸိူဝ်းၼႆႉ ၵပ်းၵၢႆႇလူၺ်ႈလွင်ႈၵႃႇယတူၼ်တူဝ် ဢၼ်ႁဝ်းလႆႈထီႉလႆႈတိူဝ်ႉ လႆႈႁဵတ်းလႆႈပိူင်ႈ လႆႈယပ်ႉ လႆႈပွႆႇ လႆႈၽႃႈ လႆႈဝၢင်း ၼၼ်ႉၼႆသင်ၼႆႉ ဝၢင်းလွႆးၼႆႉ ဝၢင်းႁႅင်းၼႆႉ ဝၢင်းၶိုၵ်ႉၶိုၵ်ႉၶတ်းၶတ်းၼႆႉ ၸိူဝ်းၼႆႉၵေႃႈ တၢင်းလင်ပူၼ်ႉမႃးၼၼ်ႉၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းပိူၼ်ႈႁဝ်းၶဝ် ၵဝ်ၶဝ်လႄႈ မၼ်းၸင်ႇလႆႈပဵၼ်။ သင်ဝႃႈမၼ်းမီးယူႇသေတႃႉၼႆၵေႃႈ လွင်ႈတၢင်းဢၼ်ႁဵတ်း လွင်ႈတၢင်းၵၢၼ်ဢၼ်ဢမ်ႇလီၼၼ်ႉၼႆၵေႃႈ ႁဝ်းဢမ်ႇထုၵ်ႇလီဢဝ်မႃးၼႄၸႃ ထုၵ်ႇလီမေႃ ယွမ်းၸူးလွင်ႈတၢင်းၽိတ်း တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ၸႂ်ႈဝႃႈ တေလႆႈလၢတ်ႈလႆႈ ဢမ်ႇၸႂ်ႈၼင်ႇၵဝ်ႇ။ ဢေႃႈ တေႃႇၼႆႉၵႂႃႇ ၵဝ်တေဢမ်ႇႁဵတ်းထႅင်ႈယဝ်ႉဢႃႈ။ ၵေႃႈသမ်ႉၶိုၼ်းမႄးဝူၼ်ႉတူဝ် ဝူၼ်ႉၸႂ်ၶိုၼ်းၼၼ်ႉၼႃႇ ၵၢၼ်တီႈႁဝ်းလႆႈႁဵတ်းၵႂႃႇ။ ဢမ်ႇၼၼ်ၵေႃႈ ၵၢၼ်ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉၼႆသင် ၼႆ တီႈဢၼ်မၼ်းပဵၼ်ယူႇ ထူပ်းယူႇ ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉၼႆသင် လွင်ႈတၢင်းၵၢၼ်ဢမ်ႇလီၼၼ်ႉ ၵၢၼ်တုၸရိူၵ်ႈ ၵႃႇယတုၸရိူၵ်ႈ ဢၼ်ဝႃႈၼၼ်ႉ ပဵၼ်ႁိုဝ်မႃးၵေႃႈယဝ်ႉယႃႇၼႆ ႁဝ်းတေလႆႈသတိ ႁဝ်းတေလႆႈထိင်း ႁဝ်းတေလႆႈသင် မၢင်ၽဝ်ႇမၢင်ပွၵ်ႈ ႁဝ်းဢမ်ႇတၼ်းႁူႉတူဝ်ၼႃႇ မူတ်ႉမႃးတႆႇႁႃႉ ယုင်းမႃးၶူပ်းႁႃႉ ႁဝ်းၵိုင်ႉၵၢင်ႉ ဢဝ်မိုဝ်းတူပ်းၵႂႃႇၼႆသင် ၵိုင်ႉၵၢင်ႉသီၵႂႃႇၼႆသင် ဢဝ်မၼ်းတၢႆပႅတ်ႈၼႆသင် ၸိူဝ်းၼႆႉ ၼႆႉၵေႃႈ မၼ်းၵေႃႈပဵၼ်ဢၵုသူဝ်ႇၼင်ႇၵဝ်ႇၼႃႇ။ ႁဝ်းၵေႃႈသမ်ႉၶိုၼ်းတေလႆႈတၢႆ သၢႆတႅၼ်းၶိုၼ်းၼင်ႇၵဝ်ႇၼၼ်ႉ တေလႆႈၶၢမ်ႇဝေႇတၼႃႇၼၼ်ႉၼႃႇ ၼမ်ၵေႃႈၵေႇၼၼ်ႉၼႃႇ။ တၢင်းၼႃႈတီႈဢၼ်တေထိုင်ၼၼ်ႉၼႆသင်ၼႆ ယႃႇပေၶိုင်ပွင်ၵၢၼ် တႃႇတေႁဵတ်းယဝ်ႉ။ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼၼ်ႉလႄႈသင် လွင်ႈတၢင်းမီးၸႂ် တိတ်းၸႂ် ၸပ်းၸႂ်ႁွႆႈ ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉလႄႈသင် ဢၼ်ၼႆႉၵေႃႈပဵၼ် တၢင်းလင်လႄႈသင် မိူဝ်ႈလဵဝ်လႄႈသင် ဢၼႃႇၵၢတ်ႈၼၼ်ႉလႄႈသင် ဢၼ်ၼႆႉၵေႃႈ ႁႂ်ႈႁဝ်းသၢင်ႈလၢင်းၵႂႃႇၼႆၼၼ်ႉ ၼႆႁဝ်းဝႃႈမၼ်းပဵၼ်သိၼ်သီႇလ။ ဢၼ်လႂ်ၵေႃႈယဝ်ႉဢႃႈ ၼႂ်းပႅတ်ႇတူဝ်ၼႆႉ ႁဝ်းဝူၼ်ႉလႆႈၵူႈၸိူဝ်ႉၵူႈလွင်ႈဢႃႈ။ ၼင်ႇႁိုဝ်ၺၢၼ်ႇပိင်ႇၺႃႇႁဝ်းၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးမၼ်းပႆႇၸဵပ်းတႄႉတႄႉ မၼ်းပႆႇႁၼ်တုၵ်ႉၶတႄႉတႄႉ ဢၼ်ဝႃႈၼႆႉ ၸႂ်ၼႆႉမၼ်းၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႃႇ။ ပေႃးဢမ်ႇထိင်းၶႅၼ်းႁၢႆႉဢႃႈ ပေႃးဢမ်ႇဝူၼ်ႉၶႅၼ်းႁၢႆႉဢႃႈ ပေႃးဢမ်ႇထိင်းၸိူၵ်ႈလီလီၶႅၼ်းႁၢႆႉဢႃႈ မၼ်းမေႃၶၢတ်ႇဢႃႈ ၸိူၵ်ႈမၼ်း။ မၼ်းမိူၼ်ႁိူဝ်း တီႈဢၼ်မီးၸိူၵ်ႈဝႆႉၼၼ်ႉၼႃႇ။ ႁဝ်းလူဝ်ႇမၼ်ႈၸႂ်ဝႃႈ ၸိူၵ်ႈႁဝ်းၼႆႉ မၼ်းၶႅင်လီ၊ ဢမ်ႇၸႂ်ႈဝႃႈ ႁဝ်းသမ်ႉဢဝ်ၽႃႈမိတ်ႈတတ်းႁႂ်ႈမၼ်းၶၢတ်ႇတႄႉ ဢမ်ႇသၢင်ႇထုၵ်ႇၼႃႇ။ ႁဝ်းလူဝ်ႇၸၼ်ဝႆႉႁႂ်ႈ ထိင်းဝႆႉလီလီၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ၵမ်းလိုၼ်းသုတ်းမႃးၼႆၵေႃႈ မၼ်းတေၼိမ်မႃး၊ မၼ်းဢမ်ႇၸႂ်ႈဝႃႈ လူမ်းၼႆႉ မၼ်းတေၽတ်းထွင်ႇယူႇသေႇသေႇ၊ မိူဝ်ႈၵိုတ်းၵေႃႈၵိုတ်းၼင်ႇၵဝ်ႇ၊ မိူဝ်ႈမၼ်းလွႆးၵေႃႈလွႆးၼင်ႇၵဝ်ႇ၊ မိူဝ်ႈမၼ်းၸုၵေႃႈၸု၊ မိူဝ်ႈမၼ်းၼိမ်ၵေႃႈၼိမ်ၼင်ႇၵဝ်ႇ။ မိူဝ်ႈမၼ်းၼိမ်မႃးၼႆ ၸႂ်ႁဝ်းပဵၼ်ဢၼ်ၼိုင်ႈဢၼ်လဵဝ်မႃးယဝ်ႉ ဢၼ်ၼၼ်ႉၼႃႇ။ ႁဝ်းလူဝ်ႇႁၢင်ႈႁႅၼ်းဝႆႉလီလီ မိတ်ႈႁဝ်းၼႆႉ မၼ်းၽၢႆၵႃႈႁိုဝ် ဢၼ်မၼ်း ၸင်ႇဝႃႈ ယႃႇပေၵႂႃႇလႃႈလီႈၽတ်းသပ်း ၽၼ်းၵူႈတီႈၵူႈတၢင်း ၽၼ်းတေဢမ်ႇလႆႈလွင်ႈလႆႈတႃ ပိူၼ်ႈႁႂ်ႈၽၼ်းမႆႉ ႁင်းၵႂႃႇၽၼ်းမၢၵ်ႇႁိၼ်ၼၼ်ႉဝႃႈၼၼ်ႉ မၼ်းၵေႃႈဢမ်ႇယဝ်ႉႁိုဝ်ပွၵ်ႈ။ မၼ်းမိူၼ်ႁဝ်းၽၼ်းၼမ်ႉမၼ်းၼႃႇ၊ ၽၼ်းယဝ်ႉၵေႃႈ မၼ်းဢမ်ႇမီးႁွႆးၼေႃႈ။ ၽၼ်းလႄႈ မၼ်းဢမ်ႇမီးလွင်ႈမီးတႃ တေဢမ်ႇမီးဢၵျူဝ်းသင်ၼၼ်ႉၼႃႇ။ မၼ်းတိူဝ်ႉၼၼ်ႉၼႃႇ၊ ၵွပ်ႈပိူဝ်ႈမၼ်းၽၼ်းၸပ်းမဵဝ်းမၼ်းၼႃႇ၊ လႃႈလီႈၽၼ်းၵႂႃႇၼႆႉ တေၵႂႃႇတိူဝ်ႉဢၼ်ၶႅင်ဢၼ်ၵႅၼ်ႇ ဢၼ်တီႈမၼ်းပဵၼ်ၽွၼ်းလီသင်ၼႆၵေႃႈ မိတ်ႈမၼ်းၼႆႉဝၢင်းပႅတ်ႈ။ ၵေႃႈလႄႈ မိူဝ်ႈတူၼ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃယဝ်ႉၼႆႉ ပေႃးမၼ်းႁႃၽၼ်းဢဝ် မိတ်ႈမၼ်းၽၢႆဢဝ်ၼႃႇ၊ ၽၼ်းၵေႃႈဢမ်ႇၶဝ်ႈၼႃႇ၊ ၽၼ်းၵႂႃႇၽၼ်းမႃး ဢဝ်မိတ်ႈႁၵ်းပႅတ်ႈယဝ်ႉ။ ၺၢၼ်ႇပိင်ႇၺႃႇၼႆႉ မၼ်းမိူၼ်ၼၼ်ၼင်ႇၵဝ်ႇ။ တူၺ်းလီလီလႄႈ ၵွႆႈဝူၼ်ႉ ၵွႆႈတႅပ်းတတ်း ယႃႇပေၵႂႃႇၸွမ်း ဢႃႇယုင်ႇဢႃႇရမ်ႇမၼ တီႈမၼ်းပဵၼ်ယူႇ။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းပဵၼ်။ ဢမ်ႇၸႂ်ႈဝႃႈ ၵႂႃႇၵႃႈဝႃႈၵႃႈပဵၼ်ၼႆ ထိုင်မိူဝ်ႈၶုၵ်းၸႂ်လႆႈမႃး ၵွႆႈတတ်းၼႆ မၼ်းၶႂ်ႈတတ်းၼၼ်ႉၼႃႇ၊ မၼ်းထိင်းလႅဝ်လူး။ ၵမ်းဢမ်ႇယဝ်ႉ ၶၢတ်ႇပႅတ်ႈယဝ်ႉ ၸိူင်ႉၼၼ်။ ဢၼ်ၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ။ ဢၼ်ႁဝ်းႁႃး ႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇၼႆႉ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇတူဝ် တီႈမၼ်းပဵၼ်ယူႇၼၼ်ႉ တီႈဝူၼ်ႉၵႂႃႇဝူၼ်ႉမႃး တီႈဝႃႈပဵၼ်တူဝ်ႁဝ်းၼႆႉၵေႃႈ ႁဝ်းဢမ်ႇၸႂ်ႈတႄႉ။ ပေႃးဝႃႈမၼ်းပဵၼ်တႄႉၼႆၸိုင်ၼႆႉ ႁဵတ်းသင်မၼ်းထဝ်ႈ ႁဵတ်းသင်မၼ်းပဵၼ် ႁဵတ်းသင်မၼ်းတၢႆ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆႉ မၼ်းပဵၼ်ဢၼတ်ႉတ။ တီႈႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈၵေႃႈ ၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵမ်းပေႃးယဝ်ႉဝူၼ်ႉတၢင်းလင် ၵမ်းပေႃးယဝ်ႉဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် မၼ်းဝူၼ်ႉတၢင်းလင်ပူၼ်ႉမႃးၼႆၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ မိူၼ်ၵူၼ်းတၢႆ ဝူၼ်ႉတၢင်းၼႃႈ မိူၼ်ၵူၼ်းၼွၼ်းလပ်း ဢမ်ႇဝူၼ်ႉသင်လႃးလႃး မိူၼ်ၵူၼ်းတႃမွတ်ႇ တီႈမၼ်းၽုင်ႇပိဝ်ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ပေႃးဝႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ လေႃးလႄးသုၼ်သၢၼ်ၵၼ်။ ပေႃးဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပျေႃႇမူၼ်ႈသိူဝ်းၼၼ်ႉၼႆႉ တူဝ်မႃး ၶႂ်ႈလႆႈဢႃႈ ၶႂ်ႈထူပ်းဢႃႈ ၶႂ်ႈႁႃ ၶႂ်ႈဢဝ်ဢႃႈ ၶႂ်ႈသွၵ်ႈၵူႈၽၢႆႇၵူႈတၢင်းဢႃႈ။ ၵူၺ်းၵႃႈ မၼ်းသမ်ႉပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႃႇ ၵမ်းပေႃးယဝ်ႉၵေႃႈႁၢႆဢႃႈ။ ဢၼ်တုၵ်ႉၶၼၼ်ႉၵေႃႈ လႆႈၵေႃႈႁူႉဝႃႈ မၼ်းၵူဝ် ဢမ်ႇၶႂ်ႈထူပ်းၶႂ်ႈၺႃး ဢိတ်းဢွၼ်ႇဢီႈၼိုင်ႈၵေႃႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈပဵၼ် ဢမ်ႇၶႂ်ႈၺႃး။ ထၢင်ႇဝႃႈမၼ်းတေ ပဵၼ်ယူႇတိၵ်းတိၵ်း၊ ထၢင်ႇဝႃႈ တၢင်ႇဝၼ်းၼႆႉ တေတဵင်ႈယူႇတိၵ်းတိၵ်း၊ ထၢင်ႇဝႃႈ တေၽူၼ်ၼႆႉ တေတူၵ်းယူႇတိၵ်းတိၵ်း၊ ထၢင်ႇဝႃႈ လႅတ်ႇတေဢွၵ်ႇတိၵ်းတိၵ်း၊ တီႈတႄႉမၼ်းၵေႃႈဢမ်ႇၸႂ်ႈ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်တုၵ်ႉၶ၊ တုၵ်ႉၶလူႇလူႇ ဢမ်ႇတုၵ်ႉၶလူႇလူႇ ဢၼ်ဝႃႈၼၼ်ႉ သမ်ႉမေႃၶၢၼ်ႉဢၼ်ၼၼ်ႉ၊ ဝူၼ်ႉသင်ၵေႃႈ ဢမ်ႇပွင်ႇဝႃႈ ႁႂ်ႈၶၢၼ်ႉပႅတ်ႈယဝ်ႉ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းမႃးၼၼ်ႉ မၼ်းမႃးၵိုဝ်းၵိုဝ်းယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ မၼ်းၵိုင်ႇ ဢၼ်တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိုဝ်းၵိုဝ်းယဝ်ႉ ယႃႇပေၵိုင်ႉၵၢင်ႉၵူဝ် ၼၼ်ႉၵေႃႈ မၼ်းၵိုင်ႇ ဢၼ်ဢုပဵၵ်ႉၶႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၶၢၼ်ႉ ၼၼ်ႉၵေႃႈ မၼ်းၵိုင်ႇ မၼ်းပဵၼ်ဢၼတ်ႉတ။ ၵမ်းၼႆႉ ဢၼ်မၼ်းမႃးမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ဢၼ်ႁဝ်းထုၵ်ႇလီႁၼ်ၼႆႉ ႁၼ်ၸဵပ်း၊ ဢၼ်ႁဝ်းထုၵ်ႇလီႁူႉၼႆႉ ႁူႉၸဵပ်း၊ ဢၼ်ႁဝ်းထုၵ်ႇလီႁပ်ႉၼႆႉ ႁပ်ႉဢဝ်ၸဵပ်း၊ ဢၼ်တီႈဢၼ်ႁဝ်းထုၵ်ႇလီဝၢင်းၼႆႉၼႆႉ ဝၢင်းဢၼ်ႁူႉၸဵပ်းၼၼ်ႉ ပဵၼ်ဢၼတ်ႉတ။ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၵွပ်ႈပိူဝ်ႈ ပေႃးမၼ်းၸဵပ်းၵေႃႈ ႁူႉဝႃႈမၼ်းပဵၼ်တုၵ်ႉၶ၊ ပေႃးႁၼ်ၸဵပ်းၵေႃႈ ႁၼ်တုၵ်ႉၶ၊ ႁူႉၸဵပ်းၵေႃႈ ႁူႉတုၵ်ႉၶ၊ ႁပ်ႉၸဵပ်းၵေႃႈ ႁပ်ႉတုၵ်ႉၶ၊ ဝၢင်းၸဵပ်းၵေႃႈ ပွင်ႇဝႃႈ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ၊ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း၊ ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၸႂ်ၵဝ်ၼႆႉ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတၼႆႉ မၼ်းပဵၼ်ႁဵတ်ႇတုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢၼတ်ႉတသမ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ဢတ်ႉတသမ်ႉ ပဵၼ်သမုတယသဵတ်ႈၸႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇၼၼ်ႉ သမ်ႉပဵၼ်တုၵ်ႉၶသဵတ်ႈၸႃႇ။ ဢဝ်မၵ်ႉၵသဵတ်ႈၸႃႇ ၵွၵ်းဢွၵ်ႇ သမုတယသဵတ်ႈၸႃႇ၊ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵွၵ်းဢွၵ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။